တူၺ်းဝၼ်း ဢၼ်လႄႈ လီဢဝ်ၽူဝ်ဢဝ်မေးၼႆၶႃႈ။ ပီႈၼွင်ႉၶဝ်ၶႃႈၼႃႇ ပေႃးဝႃႈတေတႄႇၼႃႈႁိူၼ်းၼေႃႈ တိုၵ်ႉတေဢဝ်ၵၼ် တေမႃးယူႇႁူမ်ႈၸွမ်းၵၼ်ၼႆႉ ၶႅၼ်းတေႃႈတူၺ်းပၼ်ၶလိပ်ႉဝီႇတီႇဢူဝ်ႇၼႆႉ ႁႂ်ႈမၼ်းသုတ်းၵွၼ်ႇၶႃႈ။ ယွၼ်ႉပိူဝ်ႈဝႃႈ ၵၢၼ်တႄႇၼႃႈႁိူၼ်း ၵၢၼ်ယူႇႁူမ်ႈၸွမ်းၵၼ်ၼႆႉ မၼ်းပဵၼ်ၵၢၼ်တီႈႁဝ်းၶႃႈတေၸႂ်ႉ ဢႃႇယုဢသၢၵ်ႈၶွင်ႁဝ်းၼႆႉ ယူႇၸွမ်းၵၼ်ၵႂႃႇ တေႃႇၸူဝ်ႈသုတ်းပၢၼ်။ ႁဝ်းလိူၵ်ႈဝၼ်းလႂ် မၼ်းတေလီ ယဝ်ႉၵေႃႈ လိူၵ်ႈဝၼ်းလႂ်လႄႈ မၼ်းၸၢင်ႈၵႂႃႇၺႃး လုၵ်ႈဝၼ်းတီႈမၼ်းတိူဝ်ႉၶိူၵ်ႈတူဝ်ႁဝ်းလႄႈသင် ဢမ်ႇၼၼ်ၵေႃႈ တိူဝ်ႉၶိူၵ်ႈၵူၼ်းၵေႃႉဢၼ်လႄႈ ႁဝ်းႁၵ်ႉၼၼ်ႉ။ ၼႂ်းၶလိပ်ႉဝီႇတီႇဢူဝ်ႇၼႆႉ ၶႃႈႁဝ်းတေဢဝ်ၶိုၼ်ႈၼႄၽၢင်ႁၢင်ႈမၼ်းဝႃႈ ႁဝ်းၶႃႈထုၵ်ႇလီလိူၵ်ႈၸိူင်ႉႁိုဝ် ထုၵ်ႇလီဝႄႈဝၼ်းလႂ်ၼႆၶႃႈ။ မိူၼ်ၼင်ႇၽၢင်ႁၢင်ႈ တီႈဢၼ်လႄႈပဵၼ်ႁၢင်ႈၵူၼ်း တီႈပီႈၼွင်ႉၶဝ်ႁၼ်ယူႇယၢမ်းလဵဝ်ၼႆႉၶႃႈ။ မိူၼ်ၼင်ႇႁၢင်ႈၵူၼ်းသွင်ၵေႃႉ ဢၼ်သုပ်းႁူဝ်တေႃႇၵၼ်ၼႆႉၶႃႈ။ ပေႃးဝႃႈဢဝ်ၵၼ်ဝၼ်းၼႆႉၸိုင် ၽူႈယိင်းၼၢင်းမေး ၸၢင်ႈတၢႆဢွၼ်တၢင်း။ ၵၢၼ်တၢႆ ဢမ်ႇမီးၽႂ်ငိူင်ႉဝႄႈလႆႈၶႃႈၼေႃႈ။ ၵူၺ်းၼႃႇ ၼင်ႇႁိုဝ်သမ်ႉပေႃးတေဢမ်ႇတၢႆၸဝ်ႉ တၢႆၽၢတ်ႇၵၼ် ၽွင်းယၢမ်းမိူဝ်ႈတိုၵ်ႉႁၵ်ႉၵၼ် ယၢမ်းမိူဝ်ႈတိုၵ်ႉၼုမ်ႇတိုၵ်ႉၵမ်ၼၼ်ႉ ႁႂ်ႈငိူင်ႉဝႄႈ ဝၼ်းတီႈဢၼ်လႄႈ ဝၢႆႇႁူဝ်တေႃးၵၼ်ၶႃႈ။ ယွၼ်ႉဝႃႈဝၼ်းၼႆႉ မႃးယူႇႁူမ်ႈၸွမ်းၵၼ်ယဝ်ႉ ၽူႈယိင်းၸၢင်ႈတၢႆဢွၼ်တၢင်း။ ယဝ်ႉၵေႃႈ သင်ၸိူဝ်ႉဝႃႈ ႁူဝ်ၵူၼ်းသွင်ၵေႃႉ ဢၼ်ႁၼ်ယူႇၼႂ်းႁၢင်ႈၼႆႉ သွၼ်ႉၵၼ်သေ သမ်ႉဝၢႆႇၶိုၼ်ႈ။ ပေႃးဝႃႈဢဝ်ၵၼ်ဝၼ်းၼႆႉ ၸၢင်ႈလႆႈၶိုၼ်းၽၢတ်ႇယၢၼ်ၵၼ် ဢဝ်ၵၼ်မႃး ဢမ်ႇၸႂ်ႈၼႆၼၼ်ႉၶႃႈ။ ၸၢင်ႈမီးပၼ်ႁႃပျႃႉသၼႃႇ လွင်ႈတႅၵ်ႇယႅၵ်ႈၽၢတ်ႇယၢၼ်ၵၼ်ၶိုၼ်း ၼႆၶႃႈဢေႃႈ။ ၵမ်းမႂ်ႇသမ်ႉ မိူၼ်ၼင်ႇတီႈၽၢင်ႁၢင်ႈၵူၼ်းသွင်ၵေႃႉ ႁူဝ်သွၼ်ႉၵၼ် သမ်ႉဝၢႆႇလူင်းတၢင်းတႂ်ႈ။ ပေႃးဢဝ်ၵၼ်ဝၼ်းၼႆႉၶႃႈ ၽူႈၸၢႆး ၸၢင်ႈတၢႆဢွၼ်တၢင်း ၸၢင်ႈတၢႆၸဝ်ႉ ၼႆၼၼ်ႉၶႃႈ။ ပေႃးဝႃႈပဵၼ်ၼႂ်းလွၵ်းတီႈဢၼ်လႄႈ ၵူၼ်းသွင်ၵေႃႉ ၸၢႆးလႄႈယိင်း ဢဝ်တိၼ်ယၼ်ၵၼ်ဝႆႉၼႆႉ ပေႃးဝႃႈဢဝ်ၵၼ်ဝၼ်းၼႆႉၸိုင် ၼၢင်းယိင်းၸၢင်ႈသဵင်ႈၵၢမ်ႇတၢႆဢွၼ်တၢင်းမိူၼ်ၵၼ်ၶႃႈ။ ၵမ်းမႂ်ႇသင်ၸိူဝ်ႉဝႃႈ ႁၢင်ႈၵူၼ်းယိင်းလႄႈၵူၼ်းၸၢႆးသွင်ၵေႃႉၼႆႉၶႃႈ ဝၢႆႇလူင်းတၢင်းတႂ်ႈၼင်ႇၵၼ် တင်းသွင်ၵေႃႉ ပေႃးၼႆၸိုင် သင်ဝႃႈဢဝ်ၵၼ်ဝၼ်းၼႆႉ ၸၢင်ႈယၢၵ်ႈ ၸၢင်ႈၵႅၼ်ႇ ၸၢင်ႈၽၢၼ်ၼႆၶႃႈ။ ႁဵတ်းၵိၼ်သင်ၵေႃႈ ၵွတ်ႇၵႅၼ်ႇ ႁႃၵိၼ်ယၢပ်ႇ ႁႃလဵင်ႉတွင်ႉယၢပ်ႇ ၵၢၼ်ၸီးပႃးယေး ၵၢၼ်ႁိူၼ်းၵၢၼ်ယေး ၵၢၼ်မၢင်ႉၶၢင်ႉမၢင်ႉမီး ဢမ်ႇၶိုတ်းတၼ်းပိူၼ်ႈ ၼၢၼ်းၶိုၼ်ႈသၢင်ႈၶိုၼ်ႈသုင် ႁဵတ်းသင်ၵေႃႈ ဢမ်ႇသူႈသၢင်ႇတေႃႇ ၵေႃႇသင်ၵေႃႈ ၵုမ်ႇၺႃး ဢၼ်ၵွတ်ႇဢၼ်ၵႅၼ်ႇ ၼႆၶႃႈဢေႃႈ။ ပေႃးဝႃႈ ၺႃးမႅၼ်ႈလွၵ်း ၵူၼ်းသွင်ၵေႃႉ ဝၢႆႇႁူဝ်လူင်းၼင်ႇၵၼ်ၼႆၶႃႈ။ ပေႃးဝႃႈ ဢဝ်ၵၼ်လႄႈ ဝၼ်းမၼ်းႁႂ်ႈလီတီႈသုတ်းၼၼ်ႉ ႁႂ်ႈတူၵ်းမႅၼ်ႈသႂ်ႇတီႈၼႂ်းလွၵ်း ၵူၼ်းသွင်ၵေႃႉ ၸုၵ်းၶၢင်းၵၼ် ဝၢႆႇႁူဝ်ၶိုၼ်ႈ။ ပေႃးဝႃႈ ဢဝ်ၵၼ်ဝၼ်းၼႆႉ တေၸၢင်ႈလႆႈပဵၼ် ၽူဝ်ၵႄႇမႄႈထဝ်ႈ ယဝ်ႉၵေႃႈ ပဵၼ်ၽူႈမၢၵ်ႈမီး ႁူမ်ႈသၢင်ႈၸၢတ်ႈပၢၼ်ၵႂႃႇၸွမ်းၵၼ် တေႃႇၸူဝ်ႈသုတ်းပၢၼ် ၼႆၶႃႈ။ ယွၼ်ႉၼၼ် ၵၢၼ်တီႈဢၼ်ႁဝ်းတေဢဝ်ၽူဝ်ဢဝ်မေး တူၺ်းတီႈၼႂ်းလွၵ်းၼႆႉလီလီသေ ၸင်ႇဢဝ်တႃႉ။ ပေႃးဝႃႈ မၼ်းတေပဵၼ်ၵၢၼ်တီႈႁဝ်းၶႃႈတေလႆႈယူႇႁူမ်ႈၶၢင်းၵႂႃႇၸွမ်းၵၼ် တေႃႇၸူဝ်ႈသုတ်းပၢၼ် ၼင်ႇႁိုဝ်သမ်ႉပေႃးတေဢမ်ႇလႆႈၽၢတ်ႇလႆႈယၢၼ်ၵၼ် တေမိူဝ်ႈမႂ်ႇမႂ်ႇ ၼင်ႇႁိုဝ်တေဢမ်ႇမီးဢၼ်ၶွင်ႉဢၼ်ၵၢတ်ႈဢၼ်ၵျႃႇ ႁဵတ်းႁႂ်ႈလႆႈၽၢတ်ႇလႆႈယၢၼ် လႆႈပႅတ်ႈလႆႈၽိတ်းလႆႈမေႃးၵၼ်။ ၵၢၼ်တူၺ်းၼႆႉ ပီႈၼွင်ႉၶဝ် ၸွင်ႇသွၼ်ႇ ၸွင်ႇဝူၼ်ႉၶိုတ်းတၼ်း ၸွင်ႇတူၺ်းၸွမ်းတၼ်းလွၵ်းမၼ်းၶႃႈ။ ႁၢင်ႈၵူၼ်းသွင်ၵေႃႉ ဝၢႆႇၶိုၼ်ႈၶၢင်းၵၼ် ဢဝ်ၵၼ်ယဝ်ႉလီၼၼ်ႉ ပီႈၼွင်ႉၶဝ်တူၺ်းဝႃႈ မၼ်းမႅၼ်ႈသႂ်ႇ။ ပေႃးပဵၼ်ၼႂ်းလိူၼ်လွင်ႈ တေပဵၼ် 10 ၶမ်ႈ၊ 14 ၶမ်ႈ၊ 15 ၶမ်ႈ၊ 13 ၶမ်ႈ၊ လိူၼ်လွင်ႈ 3 ၶမ်ႈ၊ မႂ်ႇ 12 မႂ်ႇ 13 မႂ်ႇ 14 မႂ်ႇ 15 ၶမ်ႈ၊ မႂ်ႇ 8 ၶမ်ႈ မႂ်ႇ 9 ၶမ်ႈ၊ ၸွမ်းၼင်ႇၼႂ်းလိူၼ်မႂ်ႇလိူၼ်လွင်ႈ တူၺ်းတီႈၼႂ်းလွၵ်းၼႆႉၶႃႈ။ တွၼ်ႈတႃႇၼႂ်းဝၼ်းဢၼ်လႄႈ ႁူဝ်သွၼ်ႉၵၼ်ဝၢႆႇၶိုၼ်ႈ ႁူဝ်သွၼ်ႉၵၼ်ဝၢႆႇလူင်း ႁူဝ်ယၼ်ၵၼ်ၸိူဝ်းၼႆႉ မၼ်းၺႃးမႅၼ်ႈသႂ်ႇလၢႆၶမ်ႈ ပီႈၼွင်ႉၶဝ်ၵေႃႈ တူၺ်းဢဝ်တီႈၼႂ်းလွၵ်း ဢၼ်တႅမ်ႈဝႆႉယူႇ ယၢမ်းမိူဝ်ႈလဵဝ်ၼႆႉၶႃႈ။ ပေႃးဝႃႈႁဝ်းလႆႈတူၺ်းႁူႉတီႈၼႆႈယဝ်ႉ ႁဝ်းၵေႃႈလူဝ်ႇတူၺ်းၶိုၼ်းဝႃႈ လိူၼ်တီႈႁဝ်းၶႃႈတေမႃးယူႇႁူမ်ႈၸွမ်းၵၼ် တေဢဝ်ၵၼ်ၼၼ်ႉ ၸွင်ႇလွတ်ႈၼႂ်းလိူၼ်လႃႉတၢမ်ႇ ၸွင်ႇမၼ်းလွတ်ႈဝၼ်းမူၺ်ႉဝၼ်းပႅတ်ႈ။ ပေႃးဝႃႈမၼ်းလွတ်ႈ ႁဝ်းၵေႃႈတႄႇၸွမ်းၵၼ်ၵႂႃႇၼႂ်းဝၼ်းၼႆႉ။ သင်ၸိူဝ်ႉဝႃႈမၼ်းလွတ်ႈ ႁဝ်းၵေႃႈလိူၵ်ႈတူၺ်း ဝၼ်းတီႈဢၼ်လႄႈ မၼ်းလွတ်ႈၼၼ်ႉၼႆၶႃႈ။ ၼႂ်း 1 ပီ 12 လိူၼ်ၼၼ်ႉ ၸွမ်းၼင်ႇလိူၼ်မႂ်ႇလိူၼ်လွင်ႈမၼ်း ၸႂ်ႉလႆႈတူၺ်းလႆႈ မိူၼ်ၵၼ်မူတ်း ၸွမ်းၼင်ႇၼႂ်းလွၵ်းၼႆႉၶႃႈ။ ၽႂ်တီႈပႆႇမီးၼႃႈႁိူၼ်းတႃယေးၶႃႈၼႃႇ ၽၢၵ်ႇသျႄးဝႆႉၶႃႈၼေႃႈ။ ယဝ်ႉၵေႃႈ ၽႂ်တီႈမီးလုၵ်ႈမီးလၢၼ် သျႄးဝႆႉ ၵဵပ်းဝႆႉတူၺ်းၶႃႈ။ ပေႃးဝႃႈ ဢမ်ႇမီးၵႅမ်ပပ်ႉၵႅမ်မိုဝ်း ၵၢၼ်တူၺ်း ၵၢၼ်တီႈတေတႄႇၼႃႈႁိူၼ်းတႃယေး ၵၢၼ်တီႈတေမင်ႇၵလႃႇၵူပ်ႉၵူႈပဵၼ်ႁိူၼ်းၵႂႃႇၸွမ်းၵၼ် ၼင်ႇႁိုဝ်သမ်ႉပေႃးတေလႆႈ ယူႇၸွမ်းၵၼ်ၵႂႃႇ ပီယၢဝ်းၶၢဝ်းႁိုင်။ ၵဵဝ်ႇၵပ်းလူၺ်ႈလွင်ႈ ၼႃႈႁိူၼ်းတႃယေးၼႆႉ လွင်ႈယႂ်ႇတီႈသုတ်းၶႃႈ။